မႂ်ႇသုင်ၶႃႈ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 31 2021 ၼႆၶႃႈၼေႃႈ။ ပီၼႆႉမီးၶူဝ်ႇဝိတ်ႉ ၵေႃႈမီးၵူၼ်းလႄႇၼမ်ယူႇ ၵွပ်ႈပိူဝ်ႈမိူင်းထႆးပိူၼ်ႈၵေႃႈပိုတ်ႇပၼ်ၵူၼ်းလႄႇမိူင်းၼႆၶႃႈၼေႃႈ ၵတူၼ်းသဵတ်ႉထၵိတ်ႉၼႆၶႃႈဝႃႈ။ လႄႈၵေႃႈ တေမႃးထၢႆႇၼႄ ၵူၼ်းဢၼ် ၼၵ်ႉထွင်ႈထဵဝ်ႈ ၵူၼ်းလႄႇမိူင်း လႄႇဝၢၼ်ႈလႄႇမိူင်း ၵူၼ်းလႄႇၼႆႉ ၵူၼ်းၽၵ်ႉၽွၼ်ႇယွၼ်ႇၸႂ်ၵၼ် လိုဝ်ႈၵၢၼ်လိုဝ်ႈငၢၼ်း လႄႈၵေႃႈ ဢၼ်ၶဝ် ဢၼ်ၵူၼ်းၵူႈမိူင်းမိူင်း ဢမ်ႇလႆႈလႄႇၵၼ် ဢူတ်းၵၼ်ၵၼ်မႃးတႃႇ 2 ပီၼႆၼေႃႈ။ ပီၼႆႉၵေႃႈ ပိူၼ်ႈ ပၼ်ၵူၼ်းလႄႇမိူင်းၶဝ်လႄႇလႆႈၼႆၼႃႇ။ တီႈမိူင်းပၢႆးၵေႃႈ မီးၵူၼ်းမႃးလႄႇၼမ်လႆႈဢေႃႈ ပီၼႆႉတႄႉ။ ပီၵၢႆၼႆႉ ၶၢဝ်းၼႆႉ မီးၵူၼ်းၼမ်ၶႃႈ။ ပီၼႆႉတႄႉ မီးၼမ်လႆႈဢေႃႈ။ ၵမ်းၶႃႈတေထၢႆႇၼႄၵၼ်ၼေႃႈ။ တီႈႁိမ်းၼမ်ႉပၢႆးၼႆႉၵေႃႈ မီးၵူၼ်းလႄႇၶႃႈ။ ၶႃႈ ၶႃႈ။ ၶႃႈ ၼႆႉၵေႃႈ ယူႇတီႈ ရီႇသွတ်ႉၶႃႈ ၶဝ်ႁဵတ်းၵၢၼ်ၼႆႉ ထၢႆႇၵႂႃႇ ယူႇႁိမ်းၽင်ႇၼမ်ႉပၢႆးၼႆႉၶႃႈၼေႃႈ။ ၽင်ႇတၢင်းၽၢၵ်ႇပုၼ်ႉ တီႈရီႇသွတ်ႉႁဝ်းၼႆႉၼေႃႈ။ ၽၢၵ်ႇတၢင်းၼႃႈရီႇသွတ်ႉႁဝ်းၼႆႉ ၽၢႆႇပုၼ်ႉၼမ်ႉပၢႆးၼႃႇ မီးၵူၼ်းမႃးၵၢင်တဵၼ်းၵၼ်ၼႃႇ။ ၽင်ႇႁဝ်းၼႆႉ ဢမ်ႇမီးၵူၼ်းမႃးၵၢင်ၶႃႈ ပီၼႆႉ။ ယိင်ႈၶဝ် ၵမ်ႈၼမ်ၼမ် ပီၼႆႉ ၵူၼ်းလႄႇမိူင်း လႄႇဝၢၼ်ႈလႄႇမိူင်း ၶဝ်ၵေႃႈ တေၵၢင်တဵၼ်းၵမ်ႈၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇပေႃးမီးငိုၼ်းၵၼ်ႁိုဝ်ၼႆ ၵေႃႈဢမ်ႇႁူႉၼေႃႈ။ ၶဝ်ၵၢင်တဵၼ်းၼႆၵေႃႈ လူတ်းၵႃႈၸႂ်ႉၸၢႆႇ ဢိတ်းဢိတ်းဢွတ်းဢွတ်းၼႆၶႃႈၼႃႇ။ လႄႈၵေႃႈ ထဵတ်ႉသပၢၼ်းၶဝ်ၵေႃႈ ႁဵတ်းတႅင်ႇ ႁၢင်ႈၶိူင်ႈၸွမ်းၶူဝ်ၼႆႉ သႂ်ႇၶူမ်းၾႆး ၼၼ်ႉမႃး ၼၼ်ႉမႃး။ ၵၢင်ၶမ်ႈမႃးၵေႃႈ တေဢဝ်တီႈ ၵၢင်ၶမ်ႈမႃးၵေႃႈ လႅင်းၵႂႃႇမႃး တေဢဝ်တီႈႁူဝ်ၶူဝ် တီႈၶူဝ်ၼႆႉ ၵႂႃႇထိုင်တီႈ သီႇယႅၵ်ႈၾႆးလႅင် တၢင်း ထၼူၼ်ၶူၼ်းတိူၼ်းၼႆႉၶႃႈၼေႃႈ။ ၵေႃႈမီးၾႆးလူင်ၵႂႃႇမူတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵူၼ်းမႃးၵၢင်တဵၼ်းၵၼ်ၶႃႈ။ ၼႆႉ တဵမ်ၵႂႃႇမူတ်းလႄႈ။ ၼႆႉၵေႃႈ ပဵၼ်သထၢၼ်ထီႈတင်ႈႁိမ်းၼမ်ႉပၢႆးၶွင်ႁဝ်းၼေႃႈ။ မိူဝ်ႈၵူႈပွၵ်ႈႁဝ်းၶႃႈတေ ၼႃႇ ပိုတ်ႇလၢၼ်ႉဢႃႁၢၼ်တီႈၼႆႈၼႆႉၼေႃႈ။ မိူဝ်ႈၸဝ်ႈၼၢႆးၵေႃႉၵဝ်ႇၶွင်ၶႃႈၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၸဝ်ႈၼၢႆးၵေႃႉမႂ်ႇ ပိူၼ်ႈၵေႃႈဢမ်ႇလႆႈမႃး လုမ်းလႃးတီႈၼႆႈ ဝႆႉပၼ်ၶႃႈႁဝ်းၶဝ်ၵေႃႈ လုမ်းလႃးပၼ်ၼႆလႄႈ ၶႃႈႁဝ်းၶဝ်ၵေႃႈ ဢမ်ႇပေႃးလႆႈ ဢမ်ႇတၼ်းၼႆႉၼေႃႈ လူဝ်ႇလုမ်းလႃးၶႅၵ်ႇ ၸွမ်းလူဝ်ႇႁဵတ်းၵူႈၸိူဝ်ႉၵူႈလွင်ႈၼေႃႈ။ လၢၼ်ႉဢႃႁၢၼ်ၵေႃႈ ဢမ်ႇလႆႈပိုတ်ႇၼႆႉၼေႃႈ လႄႈၵေႃႈ လႆႈပိုတ်ႇဢႃႁၢၼ်ၵၢင်ၼႂ်ၵူၺ်းၼႆႉ ၼႆႉ ၵူၼ်းဢွၼ်ႇၶႃႈ။ ၵမ်းၼႆႉ ၶႃႈတေပႃးၵႂႃႇတူၺ်း လၢၼ်ႉဢႃႁၢၼ်ႁဝ်း ၼႆၶႃႈၼေႃႈ။ ၼႆႉၵေႃႈပဵၼ်သႃလႃး ၼႆၶႃႈၼေႃႈ၊ သႃလႃးၼင်ႈလဵၼ်ႈ။ ၵၢင်ၶမ်ႈမႃးၵေႃႈ မႃးၼင်ႈလိုမ်ႇၼင်ႈၵိၼ်ၵၼ်တီႈၼႆႈလႆႈၼေႃႈ၊ ၵိၼ်လႆႈတေႃႇထိုင် 10 မူင်းၵၢင်ၶမ်ႈၼေႃႈ။ ပေႃးထိုင် 10 မူင်းၵႂႃႇၵေႃႈ ၼင်ႈလႆႈယူႇ၊ ဢၼ်ၼင်ႈလႆႈၵေႃႈ ႁႂ်ႈသဵင် လွႆးလွႆးဢိတ်း ဢုပ်ႇဢူဝ်းၵၼ် သဵင်လွႆးလွႆးဢိတ်းၼႆႉၼႃႇ။ ၼႆႉၵေႃႈ ပဵၼ်လူင်းရႅမ်းၶွင်ႁဝ်းၼႃႇ၊ လူင်းရႅမ်း။ ၼႆႉၵေႃႈ သၼၢမ်ယႃႈႁဝ်း၊ တၢင်းၼႆႉၵေႃႈ တေပဵၼ်လင်ပဵၼ်လင်ၼႃႇၶႃႈ။ ၼႆႉၶႃႈ မိူဝ်ႈလဵဝ် ၶႅၵ်ႇၵၼ်ပႆႇလုၵ်ႉၵၼ် တိုၵ်ႉ ၶႅၵ်ႇတိုၵ်ႉမီးၼမ် ၶႅၵ်ႇမၢင်ၵေႃႉၵေႃႈ လုၵ်ႉယဝ်ႉ။ ပႆ ႁဝ်းပႆတီႈလၢၼ်ႉဢႃႁၢၼ်လုၵ်ႈ။ ၼႆႉ တၢင်းလဵဝ်ၼႆႉၵေႃႈ မီးၶႅၵ်ႇတဵမ် ၶႅၵ်ႇႁဝ်းတဵမ်ၵၼ်ၶဝ်ႈမႃးၼႆႉ။ ၵမ်းၼႆႉၵေႃႈ တေပႃးၵႂႃႇ တီႈလၢၼ်ႉဢႃႁၢၼ်။ ၼႆႉ လူတ်ႉတဵမ်ပိၵ်ႉ လူတ်ႉၵေႃႈတဵမ်မူတ်း။ လွတ်ႉလႃႈလႃႈ။ တမ်း တမ်း ႁဝ်းထၢႆႇဢႃႁၢၼ်ႁဝ်းၵွၼ်ႇ။ ၼႆႉၵေႃႈ ၽရင်ႇ ဢၼ်မႃးၵိၼ် ပႃႈၽရင်ႇၼႆႉ ၼွၼ်းႁိုင်ၼႃႇ မွၵ်ႈလိူၼ်ပၢႆၼႆႉ။ ၼႆႉၵေႃႈ ပဵၼ်လၢၼ်ဢႃႁၢၼ်ၼႃႇ။ ယင်းမႃးတီႈ ၸၼ်ႉၼႃႇ။ တွၼ်ႈၼႆႉၵေႃႈ ဢၼ်ၼႆႉၵေႃႈ ပဵၼ်ပွၵ်ႈၶူဝ်းႁဝ်းၼႃႇ၊ ပဵၼ်ပွၵ်ႈၶူဝ်းပၢၼ်တဝၼ်း။ လဵၵ်ႉလဵၵ်ႉ ၶဝ်ႈမႃးထမ်ႇမႆႇ။ တွၼ်ႈၼႆႉၵေႃႈ တြဵမ်းဢႃႁၢၼ် တြဵမ်းဢႃႁၢၼ် ႁႂ်ႈလုၵ်ႈၶႃႈ။ ดุง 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 ၶႆႇ မီးၶႆႇ မီးၶဝ်ႈၽတ်း မီးသႆႉၵွၵ်ႇ။ ဢၼ်ၼႆႉၵေႃႈ သႆႉၵွၵ်ႇ တြဵမ်းသႆႉၵွၵ်ႇႁႂ်ႈလုၵ်ႈၶႃႈ သႆႉၵွၵ်ႇၵိၼ်တဵမ်ထီႈ။ ၼႆႉ ယူႇၼိင်ႈၼိင်ႈ ၽြႃးဢဵၵ်ႇမၼ်း လုင်းထႃႇပဵၼ်ၽြႃးဢဵၵ်ႇဝၼ်းၼႆႉ။ လဵဝ်လုၵ်ႈလူမ်းလူမ်း။ ၶႃႈ ၶႆႇ။ ၶႃႈ ၶႆႇဢွၵ်ႇမႃးလႆႈယဝ်ႉ။ ၶႆႇ။ မီးเด้งดิ่ง เด้งดิ่ง ၼႆႉ ၼႆႉလုၵ်ႈ။ ဢူဝ်ႇၶေႇ ယင်း။ ဢၼ်ၼႆႉၵေႃႈ တေပဵၼ် ၶၼူမ်ပင်း ၼိူဝ်ႉယႅင်ႈ ပိင်ႈလႆႈ။ ဢၼ်ၼႆႉ ၶႆႇ သႆႉၵွၵ်ႇ ၽူႇလမၢႆႉ။ ဢၼ်ၼႆႉၵေႃႈ ၶဝ်ႈတူမ်ႈၶႃႈ။ ၶဝ်ႈတူမ်ႈ။ ၵမ်းၼႆႉ ဢၼ်ၼႆႉၵေႃႈ ၵႃႇၾႄႇ ၼမ်ႉသူမ်ႈ။ တွၼ်ႈၼႆႉၵေႃႈ မိူဝ်ႈလဵဝ်ၵေႃႈ တဵမ် တႃႇတေၶူဝ်းၶဝ်ႈ ပၼ်ၶႅၵ်ႇ။ ဢၼ်ၼၼ်ႉၵေႃႈ ဢူပ်းၶႆႇ ၶဝ်ႈၽတ်း မၼ်းတေမီး ၶဝ်ႈသွႆးၽတ်းၸွမ်း။ ဢူဝ်ႇၶေႇ ၽတ်းလႆႈလႅဝ်ႉ။ ၼႆႉ ပေႃႈၶူဝ်လူင်ၵဵင်ႇ ဢဝ်မိုဝ်းၶွၼ်ႇလဵဝ်ၼႃႇ တွၵ်ႇၶႆႇၼႆႉ။ တူၸတ်းၸတ်း တူၸတ်းၸတ်း။ ၼႆႉ ၶိူင်ႈပုင်။ ၶဝ်ႈၶူဝ်ႈ ဢဝ်မိုဝ်းယိပ်းဢွၵ်ႇမႃး ၶဝ်ႈၵွင်ႈ။ ၵွင်ႈမႆႈၶျၢတ်ႈဝႃႈ ယၢၵ်ႇလႆႈၵွင်ႈၶျၢတ်ႈၼႃႇ။ ပိူဝ်ႈ ၶႆႇၶႄႈသွင်ၵႅင်ႇၼေႃႈ ၼွႆႉပႆ ၶႆႇၵၼ်ၵႅင်ႇ။ သႂ်ႇၶႆႇဢိတ်းၼိုင်ႈ။ ၵူၼ်းထႆးၼႆႉ ၶႃႈ ၶေႃထူတ်ႉ။ ၽၼ်းလႃႈ။ ထၢႆႇတေႃႇ။ เคล็ดลับของข้าวผัดต้องใส่เนย มันจะไม่แห้ง จะชุ่มชื่นตลอด หอมด้วย ဢူဝ်ႇၶေႇ ၸွၼ်ႇမီးၼႄဝႃႈ။ ဢေႃႈ Morning. ႁဝ်းၵိၼ်ဢႃႇရႆႇ ၶဝ်ႈတမ်ငႃး။